ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 7၊ 6 လိူၼ် ပီ 2025 ၼႆႉၶႃႈၼေႃႈ။ ယူႇၵႂႃႇဝၼ်းပူၼ်ႉဝၼ်း ယူႇၵႂႃႇလိူၼ်ပူၼ်ႉလိူၼ်ၼႆႉၶႃႈၼေႃႈ။ ဢသၢၵ်ႈႁဝ်းၶႃႈၵေႃႈ ယႂ်ႇမႃးၵူႈမိုဝ်ႉၵူႈဝၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇမႃးတွၼ်ႈတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းဢွတ်းၼႆႉၶႃႈၼေႃႈ။ ဢၼ်ၵျိူၵ်ႈၵေႃႈထွမ်ႇ ဢမ်ႇၵျိူၵ်ႈၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ။ ဢၼ်ပႃးတၢင်းႁၼ်ထိုင်မႃးၸိူဝ်းၼၼ်ႉၵေႃႈ ယိၼ်းၸူမ်းၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်လႄႈၼႆ တၢင်းႁူႉတၢင်းႁၼ်ႁဝ်းၶႃႈ မၼ်းပႆႇၵႂႃႇတၢင်းလဵဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၵူၼ်းမိူင်းလႄႈ ၵၢၼ်ၵူၼ်းသိုၵ်းၼႆႉၼႆႉ မၼ်းတေၵႂႃႇၵၼ်ၵေႃႈ တၢင်းတၢင်းၶႃႈ။ ၵၢၼ်ၵူၼ်းမိူင်းၼႆႉ တႃႇတေပိုင်ႈဢိင်ၸႂ်ယႂ်ႇတပ်ႉသိုၵ်းၼႆႉ ၵမ်ႉထႅမ်ပၼ်ႁႅင်းၵူႈလွင်ႈလွင်ႈၶႃႈၼေႃႈ။ ၵၢၼ်ၵမ်ႉထႅမ်ပၼ်ႁႅင်းၵူႈလွင်ႈလွင်ႈ။ ၵမ်းၼႆႉ တပ်ႉသိုၵ်းသမ်ႉ ဢမ်ႇႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်း တႃႇတေၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း လႆႈၵူႈလွင်ႈလွင်ႈၼၼ်ႉၼႆ ၶတ်းၸႂ်ဝိပ်ႇငႅၼ်းၶႃႈၼႃႈ။ ဢၼ်ၼႆႉၵေႃႈ ယႃႇၽိတ်းၸႂ်ၶႃႈၼႃႈ။ ပေႃးၽႂ်ဢမ်ႇလႆႈႁဵတ်းၵေႃႈ ၸႃႉဢမ်ႇလႆႈႁဵတ်းၵေႃႈ လီလႆႈထုၵ်ႇလီလႆႈမူၼ်ႉမႄးၸိူင်ႉႁိုဝ်ၵေႃႈ မူၼ်ႉမႄးၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ထႅမ်ဢဵၼ်ႁႅင်းၽႂ်မၼ်း ၶဵင်ႈၶႅင်ၵၼ်ဝႆႉယူႇ။ မိူဝ်ႈၼႂ်းဝၼ်းထီႉ 4၊ 6 လိူၼ် ပီ 2025 ဝၢႆးသေ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် တီႈဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉယဝ်ႉသေ ယၢမ်းလဵဝ် တိုၵ်ႉတပ်ႉသိုၵ်းတင်းသွင်ၽၢႆႇ ထႅမ်ဢဵၼ်ႁႅင်းသိုၵ်း တိုၵ်းၶဵင်ႈၶႅင်တေႃႇၵၼ်ဝႆႉယူႇၼႆယဝ်ႉ။ ဢၼ်ၼႆႉ မၼ်းပဵၼ်ႁၢင်ႈၶႃႈ SSPP ပေႃးဝႃႈၶဵင်ႈၶႅင်ၵၢၼ်သိုၵ်း တႃႇတေတိုၵ်းၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တေတိုၵ်းပၼ်ၽူႈၶႂၢၵ်ႈမိူင်းႁဝ်းၶႃႈၼၼ်ႉၼႆ လီၵမ်ႉထႅမ်ပၼ်ႁႅင်းၶဝ် လီယုၵ်ႉယွင်ႈဢဝ်ၵုင်ႇမုၼ်ၶဝ်ၼႃႈ။ ၵူၺ်းၵႃႈ ဢၼ်ႁဝ်းၶႃႈလီယုၵ်ႉယွင်ႈဢဝ်ၵုင်ႇမုၼ်ၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ မိူဝ်ႈဢၼ်ၵၢၼ်သိုၵ်းၵၢၼ်သိူဝ်ၼႆႉၶႃႈ လွင်ႈၵဵပ်းသိုၵ်းၵဵပ်းသိူဝ်ၼႆႉၵေႃႈ လီလႆႈၵိုတ်းလိုဝ်ႈၶႃႈ။ လီလႆႈၵိုတ်းလိုဝ်ႈဝႆႉၸိူင်ႉႁိုဝ်ၼႆ ၸႃႉဢၼ်ပဵၼ်သိုၵ်းၵဝ်ႇတႄႉၵေႃႈ ၶႅၼ်းယူႇၶႃႈ။ ၵူၺ်းၵႃႈ ၵဵပ်းသိုၵ်းမႂ်ႇႁေ တႃႇတေၽိုၵ်းၵၢၼ်သိုၵ်းႁေ ၶၢဝ်းတၢင်း 14 15 ဝၼ်း မိူၼ်ၸိူင်ႉၼင်ႇ မိူဝ်ႈၵႂႃႇပူၼ်ႉမႃးၼၼ်ႉၼႆတႄႉ လီလႆႈၵိုတ်းလိုဝ်ႈၶႃႈ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼႆ ပဵၼ်ၸိူင်ႉႁိုဝ်ၶႃႈလႃႇၼႆ ဢိူဝ်ႈ ႁိၼ်ယၢမ်းမၼ်းၼႃႇၶႃႈၼေႃႈ။ ပဵၼ်မႃးၸိူင်ႉႁိုဝ်ၼႆ ဢၼ်ၼၼ်ႉတႄႉ မၼ်းပဵၼ်တွၼ်ႈသွၼ်ႁဝ်းၶႃႈ ပေႃးႁဝ်းမေႃဝူၼ်ႉမေႃၸဵၼ်းၸႃး။ ၵူၺ်းၵႃႈ ပေႃးႁဝ်းၶႃႈ ဢမ်ႇမေႃဝူၼ်ႉမေႃၸဵၼ်းၸႃး ႁဝ်းမီးပၢင်တိုၵ်းမိူဝ်ႈလႂ်ၵေႃႈ ႁဝ်းၵဵပ်းသိုၵ်းမႂ်ႇမိူဝ်ႈၼၼ်ႉၼႆ သွၼ်ၵၢၼ်ဢဝ် 4-5 ဝၼ်း ႁိုဝ် 14 15 ဝၼ်း လူင်းမႃးၼႆႉၼႆ ၵၢၼ်ၽိုၵ်းၵၢၼ်တိုၵ်းၼၼ်ႉၼႆ မၼ်းပိူင်ႈၵၼ်ၶႃႈ။ ၵၢၼ်ၽိုၵ်းဢၼ်ႁဝ်းသွၼ်ႁႂ်ႈပိူၼ်ႈမေႃယိုဝ်းၵွင်ႈၼၼ်ႉ ဢမ်ႇၸႂ်ႈႁဝ်းတေၵႂႃႇယိုဝ်းၼူၵ်ႉယိုဝ်းၼူ ၵႂႃႇယိုဝ်းတူဝ်ထိူၼ်ႇ ဢၼ်ၼၼ်ႉ ပိူၼ်ႈၵေႃႈၽိုၵ်းမႃးပဵၼ်ၵၢၼ်ယၢင်ႇလီလႄႈ ႁဝ်းလူဝ်ႇလႆႈၽိုၵ်းႁႂ်ႈမၼ်းၼႅၼ်ႈၼႃတႄႉတေႃႈ။ ဢၼ်ႁဝ်းၽိုၵ်းယဝ်ႉၼၼ်ႉၼႆ ယႃႇပေၶိုၼ်းဝၢႆႇပၢၵ်ႇၵွင်ႈသူးတႆးတေႃႇတႆးၼၼ်ႉ တေပဵၼ်ဢၼ်ၽွၼ်းလီပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ။ ၵူၺ်းၵႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ တေႁဵတ်းလႆႈၸိူင်ႉၼၼ်ၵေႃႈ တေဢမ်ႇပဵၼ်မႃးလႆႈငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢၼ်ပဵၼ်ၵူၼ်းၽူႈယႂ်ႇၵူၼ်းလူင်ၼၼ်ႉၼႆ ဢၼ်ပဵၼ်တႆးၸႅတ်ႈၸႅတ်ႈၼၼ်ႉၼႆ ၵိုတ်းဢေႇၶႃႈ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်တႆးၸႅတ်ႈၸႅတ်ႈ ၵိုတ်းဢေႇလႄႈ ၵမ်းၼႆႉ မိူၼ်ၸိူင်ႉၼင်ႇ မိူၼ်ၸိူင်ႉၼင်ႇ တႆးၸႅတ်ႈၸႅတ်ႈႁဝ်းၶႃႈ ၵိုတ်းဢေႇ။ ၵမ်းၼႆႉ ဢၼ်ပဵၼ်လဝ်ႈပၢၼ်း ဝႃႉ UWSA ၶဝ်လႄႈ ၵူၼ်းမီးငိုၼ်းၶဝ် ၸိူဝ်းၼႆႉ သမ်ႉမႃးယိပ်းၵမ်ဝႆႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈလႄႈ တႃႇတေတူင်ႉတူဝ်တႄႉတႄႉဝႃႈဝႃႈလႄႈ တႃႇတေတိုၵ်းၽူႈၶႂၢၵ်ႈၼႃႈတီႈတႄႉတႄႉဝႃႈဝႃႈၼၼ်ႉၼႆ တေယၢပ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ တေတိုၵ်းၵူဝ်းၵၢင်ႉတႄႉတႄႉၼႆၵေႃႈ ဝႃႉ UWSA တိုၼ်းဢမ်ႇပၼ်ႁဵတ်း။ တေဢမ်ႇတိုၵ်းၵူဝ်းၵၢင်ႉတႄႉတႄႉၼႆၵေႃႈ ၵူၼ်းမိူင်းသမ်ႉ ၸပ်းတႃပၵ်းတႃပႂ်ႉတူၺ်း ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ယူႇ။ ဢၼ်ၵဵပ်းဢဝ်ၶဝ်ႈ 1 ဢေႇၵႃႉ ၵႃႈၼၼ်ႉၵႃႈၼႆႉ ၵႂႃႇၵဵပ်းဝႆႉတီႈၵူဝ်ႇတွင်ႇၼၼ်ႉ ယႃႇဢဝ်ပွင်ႇဝႃႈ ၵႂႃႇသူင်ႇၵႂႃႇတီႈဝဵင်းမႂ်ႇ ဢၼ်တီႈပဵၼ်တီႈသွၼ်ၵၢၼ်သိုၵ်း ဝႃႉ UWSA လႄႈ ၵူႈၸၢဝ်းၶိူဝ်း ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉၼႆ ယႃႇႁႂ်ႈလႆႈပဵၼ်ၶႃႈ။ ၵမ်းၼႆႉ ပေႃးၵဵပ်းၶဝ်ႈၵႂႃႇႁဵတ်းၸိူင်ႉၼၼ်ယဝ်ႉ ၵမ်းၼႆႉ ဢဝ်ၵႂႃႇလဵင်ႉလုၵ်ႈၸုမ်း FPNCC ၵမ်းၼႆႉ သမ်ႉတေမႃးဝိပ်ႇငႅၼ်း ယွၼ်းၵိၼ်ၶဝ်ႈၵူၼ်းမိူင်းထႅင်ႈယူႇၼၼ်ႉၼႆ ၶႃႈဝႃႈ မၼ်းဢမ်ႇထုၵ်ႇလီပဵၼ်ၶႃႈသေၼႆႉၼႃႇ၊ မၼ်းဢမ်ႇထုၵ်ႇလီပဵၼ်ၶႃႈ။ လီလႆႈမူၼ်ႉမႄးၶဝ်။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 1၊ 6 လိူၼ် ပီ 2025 ၼၼ်ႉ တပ်ႉသိုၵ်းတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈပဵၼ်ပၢင်တိုၵ်းၵၼ် ၼႃႈတၢင်းတူၵ်း တီႈတေဢွၵ်ႇဝၢၼ်ႈၼႃးလွႆၼၼ်ႉသေ တႄႇၼၼ်ႉမႃး လႆႈမီးလွင်ႈၶဵင်ႈၶႅင်တေႃႇၵၼ် ဝႆႉယူႇၼႆယဝ်ႉ။ ၵူၼ်းပိုၼ်ႉတီႈၵေႃႈ ၶဝ်လၢတ်ႈတီႈသိုဝ်ႇၶၢဝ်ႇဝႃႈ ယၢမ်းလဵဝ် တင်းသွင်တပ်ႉသိုၵ်း ထႅမ်ဢဵၼ်ႁႅင်းသိုၵ်းဝႆႉယူႇ ၽၢႆႇသိုၵ်းတႆးၵေႃႈ ထႅမ်ဢဵၼ်ႁႅင်းတီႈဝၢၼ်ႈႁိူၼ်းလွၼ်ႇ၊ သိုၵ်းၵူဝ်းၵၢင်ႉၶဝ်ၵေႃႈ ထႅမ်ႁႅင်းသိုၵ်းဝႆႉ တီႈဝၢၼ်ႈႁၢင်ၼႃး ၼႆယူႇယဝ်ႉ။ ဢၼ်ၼႆႉ ၶႃႈႁဝ်းဝူၼ်ႉဝႃႈ သိုၵ်းတေႃႇသိုၵ်းၼႆႉ ဢမ်ႇလူဝ်ႇလႆႈၵႂႃႇယူႇဝၢၼ်ႈၼၼ်ႉဝၢၼ်ႈၼႆႉ ဢမ်ႇလူဝ်ႇလႆႈၶဝ်ႈဝၢၼ်ႈၵူၼ်းၵွၼ်ႇတီႈတႄႉၼႆႉၼႃႇ။ ဢမ်ႇလူဝ်ႇလႆႈၶဝ်ႈဝၢၼ်ႈၵူၼ်းၵွၼ်ႇၼႃႇ တီႈတႄႉၼၼ်ႉ။ သိုၵ်းတေႃႇသိုၵ်းၼၼ်ႉ ယူႇၼႂ်းထိူၼ်ႇႁိုဝ် ဢမ်ႇၼၼ် ယူႇတီႈဢမ်ႇမီးၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆႉ ဢၼ်ၼၼ်ႉတေပဵၼ်သိုၵ်းဢၼ်ၵတ်ႉၶႅၼ်ႇႁတ်းႁၢၼ်ၶႃႈ။ သိုၵ်းဢၼ်တေဢဝ်ၵူၼ်းမိူင်းႁဵတ်းႁူဝ်ႉၵမ်ဝၢင်းမၢၵ်ႇၵွင်ႈၼၼ်ႉၼႆႉ ပဵၼ်သိုၵ်းယၢမ်ႈမႄး ပဵၼ်သိုၵ်းၽူႈမႄႈၵၼ်ၼၼ်ႉၵူၺ်း မၼ်းမီးလွင်ႈသင်ၼႃႇ။ သိုၵ်းၸိူဝ်းၼႆႉ လိူဝ်သေႁၢႆႉၼိူဝ်ၵူၼ်းမိူင်း ၶီႇၼဵၵ်းတဵၵ်းတဵင် လွၵ်ႇဝိပ်ႇငႅၼ်းႁႂ်ႈၵူၼ်းမိူင်းတၢႆတၢင်ႇၶဝ်ၼၼ်ႉ။ ပေႃးဝႃႈၵူၼ်းမိူင်းၼၼ်ႉတၢႆၵႂႃႇယဝ်ႉၼႆ ၵမ်းၼႆႉတေၼႄၽၢႆႇၽူႈၶဵၼ်ဝႃႈ မႃးဢဝ်ၵူၼ်းမိူင်းတၢႆ ၸိူင်ႉၼၼ်ၸိူင်ႉၼႆ။ ဢၵျၢင်ႉတၢင်းယွၵ်ႇၸိူဝ်းၼႆႉ ပဵၼ်ၽူႈဢွၼ်ႁူဝ်သွၼ်မႃးႁႃႉ ဢမ်ႇၼၼ် မၼ်းပဵၼ်ဢၵျၢင်ႉတၢင်းယၢမ်ႈ ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇႁႃႉၼႆ ၶႃႈႁဝ်းဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈမူၼ်ႉမႄး သင်ဝႃႈ SSPP တိုၵ်းလႆႈသိုၵ်းၵူဝ်းၵၢင်ႉတႄႉတႄႉၼႆၸိုင် မိူင်းတႆးပွတ်းႁွင်ႇၼႆႉ သူဢမ်ႇလူဝ်ႇလႆႈၵဵပ်းသိုၵ်းၶႃႈၼႃႇ။ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၶႃႈၼႆႉ ပဵၼ်ၵူၼ်းႁတ်းႁၢၼ်ၵတ်ႉၶႅၼ်ႇလၢႆ ဢၼ်တီႈဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်း SSPP ၼႆႉ ၵွပ်ႈသင် ၵွပ်ႈပိူဝ်ႈဝႃႈ မၼ်းယၢမ်ႈမီး မိူဝ်ႈပီ 2025 ထိုင်ပီ 2023 ၼႆႉ ပီ 2015 တေႃႇထိုင်ပီ 2023 ၼႆႉ မၼ်းပဵၼ်ပၢင်တိုၵ်းတႆးတေႃႇတႆး လႆႈတၢႆယွၼ်ႉတႆးလႄႈ ၵူၼ်းႁတ်းႁၢၼ်ပွတ်းႁွင်ႇႁဝ်းၶႃႈၼၼ်ႉ ႁၢႆၵႂႃႇၸွမ်းၵႄႈၸွမ်းဝူင်ႈမၼ်းၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈပိူၼ်ႈပၢႆႈၶႃႈၼႃႇ ဢမ်ႇၸႂ်ႈဝႃႈပိူၼ်ႈပၢႆႈ ပိူၼ်ႈၵူဝ်လႆႈႁဵတ်းသိုၵ်းလႄႈ ပိူၼ်ႈပၢႆႈ ဢမ်ႇၸႂ်ႈ။ ပိူၼ်ႈဢမ်ႇၶႂ်ႈတိုၵ်းတႆးတေႃႇတႆးလႄႈ ပိူၼ်ႈပၢႆႈၵူၺ်း။ ဢၼ်ၼႆႉၵေႃႈ ယႃႇၼႄမႃးထႅင်ႈဝႃႈ ဢၼ်ပိူၼ်ႈပၢႆႈၵႂႃႇႁႃၵိၼ်တၢင်ႇဝၢၼ်ႈတၢင်ႇမိူင်းၼၼ်ႉ ဢမ်ႇၸႂ်ႈပိူၼ်ႈၸင်းဝၢၼ်ႈမိူင်း၊ ဢမ်ႇၸႂ်ႈဝႃႈပိူၼ်ႈႁၵ်ႉဝၢၼ်ႈႁၵ်ႉမိူင်းၼႃႇ၊ ဢမ်ႇၸႂ်ႈဝႃႈပိူၼ်ႈႁၵ်ႉဝၢၼ်ႈႁၵ်ႉမိူင်း။ ၵူၺ်းၵႃႈ မိူၵ်ႈၵမ်ၵွင်ႈႁေ မိူၵ်ႈလိူင်ႇတေႃႇၸၢဝ်းၶိူဝ်းတူဝ်ၸဝ်ႈၵဝ်ႇၼၼ်ႉ ပိူၼ်ႈၶႂ်ႈႁဵတ်း။ ဢၼ်ၼႆႉမၼ်းပဵၼ်လွင်ႈတၢင်းဝူၼ်ႉတၢင်းၸဵၼ်းၸႃးၶွင်မၼ်း။ ၵူၺ်းၵႃႈ တၢင်းၸဵၼ်းၸႃးဢၼ်ယူႇၼႂ်းမုၵ်ႉၸုမ်း SSPP ၵူၼ်းဢမ်ႇမီးတၢင်းလိၵ်ႈ သမ်ႉပဵၼ်ၽူႈဢွၼ်ႁူဝ်။ မိူၼ်တင်းဝႃႈ မိူဝ်ႈလဵဝ်ၼႆႉ ၵူၼ်းမီးပၢႆးပိင်ႇၺႃႇ ယိပ်းႁၢင်ၵႂၢႆးႁေ ပႆၶဝ်ႈထိူၼ်ႇၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈလၢတ်ႈၸိူင်ႉၼၼ် သမ်ႉတေၽိတ်းၸႂ်ၶႃႈၼႄႇ။ လွင်ႈၼႆႉမၼ်းပဵၼ်ၸိူင်ႉၼၼ်ၶႃႈ။ မိူဝ်ႈလိူၼ်ပူၼ်ႉ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ မီးလွင်ႈႁိမ်ၼႃႈလိၼ်ၵၼ် တီႈဝၢၼ်ႈၼမ်ႉမႃႉ ၸႄႈဝဵင်းသီႇပေႃႉ လႆႈမီးလွင်ႈၶဵင်ႈၶႅင်တေႃႇၵၼ်မႃး ၸဵမ်မိူဝ်ႈၼၼ်ႉသေ ယၢမ်းလဵဝ်ၵေႃႈ တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၸႂ်ႉႁႂ်ႈသိုၵ်းတႆး SSPP SSPP/SSA ထွႆတီႈဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈသေယဝ်ႉ ၶဝ်ႈပၵ်းတပ်ႉဝႆႉလႄႈ တပ်ႉသိုၵ်း SSPP ၶဝ်လႆႈထွႆဢွၵ်ႇၵႂႃႇထိုင်တီႈၼႂ်းတီႈဝၢၼ်ႈႁိူၼ်းလွၼ်ႇၼၼ်ႉ ၼႆယူႇယဝ်ႉ။ ဝၢၼ်ႈႁိူၼ်းလွၼ်ႇၼႆႉ မီးၼႂ်းဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈ ပဵၼ်ဝၢၼ်ႈဢၼ်မီးၼိူဝ်လွႆ။ ဝၢၼ်ႈႁၢင်ၼႃး သမ်ႉမီးတီႈတိၼ်လွႆ ၼႆယဝ်ႉ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ပေႃးတပ်ႉသိုၵ်းတႆး ၼုင်ႈၶူဝ်းယူဝ်းယူဝ်း ၼုင်ႈၼင်ႇၵူၼ်းဝၢၼ်ႈသေ လူင်းမႃးသိုဝ်ႉၶဝ်ႈၼမ်ႉတၢင်းၵိၼ် ၸွမ်းတိၼ်လွႆၼႆႉ သိုၵ်းၵူဝ်းၵၢင်ႉၶဝ်သမ်ႉ ဢမ်ႇၵျိူၵ်ႈႁဵတ်းၼၼ်သေ လႆႈမေႃးမႄးၵၼ်။ ဝၼ်းၶဝ်ပိုတ်းယိုဝ်းၵၼ်ၼၼ်ႉ တပ်ႉသိုၵ်းတႆး SSPP 22 ၵေႃႉ လတ်းၶၢမ်ႈၵဵတ်ႉႁၢင်ၼႃးသေ ဢၢၼ်းလူင်းၵႂႃႇတီႈဝၢၼ်ႈၼွင်မွၼ်ႇ။ ၽိူဝ်ႇႁူႉၼၼ်ယဝ်ႉ တပ်ႉသိုၵ်းၵူဝ်းၵၢင်ႉၶဝ် ဢွၵ်ႇမႃးၼႂ်းဝၢၼ်ႈသေ မႃးၸႅတ်ႈထၢမ်ၶဝ်ၵမ်းလဵဝ် ၼႆယူႇယဝ်ႉ။ ၵူၼ်းသူင်ႇၶၢဝ်ႇသိုၵ်းတႆး SSPP လၢတ်ႈၼႄတီႈသိုဝ်ႇၶၢဝ်ႇ တီႈသိုဝ်ႇၶၢဝ်ႇ DVB ဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ဢမ်ႇပၼ်တပ်ႉသိုၵ်းတႆး SSPP ႁဝ်းၶႃႈ လတ်းၶၢမ်ႈတၢင်းၵဵတ်ႉ ဝၢၼ်ႈႁၢင်ၼႃး ဢၼ်ၶဝ်ၵုမ်းၵမ်ၼၼ်ႉ ၶႂ်ႈႁႂ်ႈၵႂႃႇတၢင်းထိူၼ်ႇဢဝ် ႁဵတ်းၼၼ်သေ သိုၵ်းၵူဝ်းၵၢင်ႉ ၸွမ်းၽၢႆႇလင်လႄႈ သွင်ၽၢႆႇ လႆႈမီးလွင်ႈပိုတ်းယိုဝ်းၵၼ် ၼႆယူႇယဝ်ႉ။ ၶိုၼ်းသိုပ်ႇလၢတ်ႈၼႄထႅင်ႈဝႃႈ ႁဝ်းၶႃႈၵေႃႈ လႆႈထၢမ်ၵႂႃႇတီႈၸဝ်ႈႁၢၼ်ႁဝ်းၶႃႈၼၼ်ႉ ဢၼ်မီးတီႈဝၢၼ်ႈႁိူၼ်းလွၼ်ၼၼ်ႉသေ လၢတ်ႈဝႃႈ ႁႂ်ႈႁဝ်းၶႃႈ ပွၵ်ႈမိူဝ်းၶိုၼ်းၼႆလႄႈ ႁဝ်းၶႃႈၵေႃႈ ပွၵ်ႈမိူဝ်းၶိုၼ်း။ ၵူၺ်းၵႃႈ သိုၵ်းၵူဝ်းၵၢင်ႉၶဝ်သမ်ႉ မႃးၸွမ်းတၢင်းလင်ႁဝ်းၶႃႈလႄႈ ၸင်ႇလႆႈမီးလွင်ႈပိုတ်းယိုဝ်းၵၼ်။ ၽၢႆႇသိုၵ်းၵူဝ်းၵၢင်ႉ တၢႆပႅတ်ႇၵေႃႉ။ ႁဝ်းၶႃႈၵေႃႈ ၶိုၼ်းပွၵ်ႈမိူဝ်းၼိူဝ်လွႆ ၽိူဝ်ႇႁဝ်းၶိုၼ်းလူင်းမႃး ၶဝ်ၶိုၼ်းပိုတ်းယိုဝ်းႁဝ်းၶိုၼ်း။ ယၢမ်းလဵဝ်တႄႉၵေႃႈ ပၢင်တိုၵ်းယဵၼ်ဝႆႉယူႇၶႃႈ ၼႆယူႇယဝ်ႉ။ ဝၢၼ်ႈၼွင်မွၼ်ၼႆႉ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈ သီႇပေႃႉသေ ပဵၼ်ဢိူင်ႇဢၼ်ၼိုင်ႈ ၼႆယူႇယဝ်ႉ။ ယွၼ်ႉပၢင်တိုၵ်းသေ ၵူၼ်းဝၢၼ်ႈၼႃးလွၼ်ႇ ဝၢၼ်ႈႁၢင်ၼႃး ဝၢၼ်ႈႁိူၼ်းလွၼ်ႇ ဝၢၼ်ႈၵွင်းၵေႃႇၶဝ် လႆႈဝႄႈပၢႆႈၽေးပၢင်တိုၵ်း ၼႆယူႇယဝ်ႉ။ ယွၼ်ႉႁႅင်းတဵၵ်းတဵင် မိူင်းၶႄႇသေ တပ်ႉသိုၵ်းၵူဝ်းၵၢင်ႉ MND ၶဝ် လႆႈထွႆဢွၵ်ႇပၼ်သိုၵ်းမၢၼ်ႈ တီႈလႃႈသဵဝ်ႈ မိူဝ်ႈၼႂ်းဝၼ်းထီႉ 21 4 လိူၼ် ပီ 2025 ၼၼ်ႉသေ ယၢမ်းလဵဝ်လႆႈပၵ်းတပ်ႉ ၸွမ်းၸိူဝ်းဝၢၼ်ႈ ဢၼ်မီးႁိမ်းႁွမ်းဝဵင်းလႃႈသဵဝ်ႈၼၼ်ႉ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ တွင်ႈတၢင်းၸိူဝ်းၼႆႉ မၼ်းလီႁႃႉ ဢမ်ႇလီၼႆ ႁဝ်းၶႃႈမႃးတူၺ်းၼႆတႄႉ လွၵ်းလၢႆးပဵၼ်ၸိူင်ႉၼၼ်ၸိူင်ႉၼႆၼႆတႄႉ မၼ်းၵေႃႈတေဢမ်ႇပဵၼ်လႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁွၼ်းၼႄပီႈၼွင်ႉၶဝ်ထႅင်ႈဢိတ်းဢွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 6 လိူၼ် ပီ 2025 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၶွင်ႈၵၼ်တင်း ယႃႈမဝ်းၵမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၸဝ်ႈၼႃႈတီႈၽၢႆႇထႆး ပိူၼ်ႈပိၼ်ႈပႅတ်ႈမွၵ်ႈၶဝ်ႈ UWSA လႄႈ SSPP ၼႆၶႃႈၼေႃႈ။ ဢၼ်ၼႆႉၵေႃႈ သမ်ႉတေပႃး SSPP ထႅင်ႈၶႃႈၼႃႇ။ သိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပိုတ်းယိုဝ်းၵၼ် တီႈႁိမ်းလႅၼ်လိၼ်ထႆးသေ သိမ်းလႆႈယႃႈမႃႉ သွင်ပိူဝ်ႉလႄႈ ယႃႈလမ် ၼေႃႇႁၢၼ်ၼႆၶႃႈၼေႃႈ။ တပ်ႉသိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ်ၶဝ် ၶဝ်ႈမိူင်းထႆးလႄႈ ပိုတ်းယိုဝ်းၵၼ် တီႈလႅၼ်လိၼ်ထႆး ၼႂ်းဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင်သေ သိမ်းလႆႈ ၵွင်ႈၵၢင်ႇလႄႈ ယႃႈမႃႉ သွင်ထူင်ပိူဝ်ႉ ယႃႈလမ် 20.8 ၵီႇလူဝ်ႇ 20.8 ၵီႇလူဝ်ႇ။ ၸုမ်းတေႃႉယႃႈမဝ်းၵမ် တၢႆၼိုင်ႈၵေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 5၊ 6 လိူၼ် ပီ 2025 ယၢမ်းတဵင်ႈၶိုၼ်းသႂ်ႇ ဢမ်ႇၼၼ် ယၢမ်းၼႂ်ၸဝ်ႉ 1 မူင်း 12 မူင်း 35 မိၼိတ်ႉ ၵၢင်ၶိုၼ်းၼၼ်ႉၶႃႈၼေႃႈ ၸဝ်ႈၼႃႈတီႈသိုၵ်းထႆး ၵွင်တပ်ႉၽႃမိူင်း ဢၼ်ပႂ်ႉဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ်မိူင်းထႆးပွတ်းၼိူဝ် တိုၵ်ႉဢွၵ်ႇလဵပ်ႈယၢမ်းယူႇ ၸွမ်းၼႂ်းပိုၼ်ႉတီႈ ဝၢၼ်ႈပႃႇၵူၺ်ႇ ၵိုင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ ၸွမ်းသဵၼ်ႈတၢင်း လွတ်ႈတေႃႇၼမ်ႉ ဢၼ်ယၢၼ်ၵႆၵၼ်တင်းလႅၼ်လိၼ်မွၵ်ႈ 4 လၵ်းၼၼ်ႉ ၸင်ႇသမ်ႉလႆႈႁၼ်ၸုမ်းၵူၼ်းထၢင်ႇထိူမ်လၢႆလၢႆၵေႃႉ ပႆၸွမ်းသဵၼ်ႈတၢင်း ၶဝ်ႈၵႂႃႇၼႂ်းပိုၼ်ႉတီႈ ၵူတ်ႇထတ်း လႆႈမီးလွင်ႈပိုတ်းယိုဝ်းၵၼ်ၼၼ်ႉ ၼႆယူႇယဝ်ႉ။ ဝၢႆးသေသဵင်ၵွင်ႈယဵၼ်ၵႂႃႇယဝ်ႉၼၼ်ႉ ၸဝ်ႈၼႃႈတီႈၶဝ် လႆႈထႅမ်ႁႅင်းသိုၵ်း ၶဝ်ႈၵုမ်းၵမ်ဝႆႉပိုၼ်ႉတီႈ ႁိမ်းႁွမ်းၸွမ်းဢွင်ႈတီႈ ဢၼ်ပိုတ်းယိုဝ်းၵၼ်ၼၼ်ႉသေ ၶဝ်ႈၵူတ်ႇထတ်းတူၺ်း လႆႈထူပ်းႁၼ်တူဝ်တၢႆ ၽူႈၸၢႆးၼိုင်ႈၵေႃႉ ဢိၵ်ႇတင်းၵွင်ႈထႆး ဢၼ်ႁဵတ်းဢဝ်ႁင်းၵူၺ်း ထူင်ပိူဝ်ႉၶဵဝ်သွင်ထူင်ပိူဝ်ႉ၊ ၼႂ်းထူင်ၼၼ်ႉ မီးယႃႈမႃႉ 20,000 မဵတ်ႉလႄႈ ယႃႈၽိၼ်ႇလိပ်း ယႃႈလမ် သွင်ၸွႆႉ ႁူမ်ႈၼမ်ႉၼၵ်း 3.2 ၵီႇလူဝ်ႇၵရမ်ႇ။ ယဝ်ႉၵေႃႈ ထူင်ပိူဝ်ႉမၢႆသၢမ်ၼၼ်ႉ သမ်ႉမီးယႃႈၽိၼ်ႇလိပ်း 11 ၸွႆႉ ႁူမ်ႈၵၼ်တင်းမူတ်း မီး 17 ၸွႆႉ ဢိၵ်ႇတင်းမိတ်ႈၼိုင်ႈဢၼ် ၼႆယူႇယဝ်ႉ။ ဝၢႆးၼၼ်ႉ ယၢမ်းၵၢင်ၼႂ် မွၵ်ႈ 8 မူင်း ႁူင်းပလိၵ်ႈၽႃလမ် ၸင်ႇပွင်ႇၶၢဝ်ႇပၼ် တပ်ႉၸုမ်း 35 ပလိၵ်ႈ ပႂ်ႉလႅၼ်လိၼ် 334 ႁူင်းပလိၵ်ႈမိူင်းၽၢင် ၽွင်းငမ်းၸႄႈဝဵင်းမိူင်းၽၢင် လႄႈ ဢိၵ်ႇတင်းၸဝ်ႈၼႃႈတီႈ လၢႆလၢႆၽၢႆႇ လႆႈၶဝ်ႈႁူမ်ႈၵၼ်သေ ၶဝ်ႈၵႂႃႇၵူတ်ႇထတ်း တီႈပိူင်ပဵၼ်ၼၼ်ႉ ၼႆယူႇယဝ်ႉ။ ထိုင်မႃးယၢမ်းၵၢင်ၼႂ် လႃႈ 10 မူင်းၼၼ်ႉ ၽူႈၵွၼ်းတပ်ႉၸၼ်ႉသုင်သိုၵ်း ၸၼ်ႉသုင် တပ်ႉသိုၵ်းၽႃမိူင်း တင်းၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ ၸိူဝ်းၵဵဝ်ႇၶွင်ႈပိုၼ်ႉတီႈ ၶဝ်လႆႈၸတ်းႁဵတ်းပၢင်ၽဝ်ၸႅင်ႈ ပၢင်သပ်းလႅင်းၸႅင်ႈၶၢဝ်ႇသေယဝ်ႉ ဝၢႆးၼၼ်ႉ လႆႈယႃႈမဝ်းၵမ်တင်းမူတ်း လႆႈသူင်ႇၸူးၽူႈမီးပုၼ်ႈၽွၼ်း ၽၢႆႇသွပ်ႇထတ်း တီႈႁူင်းပလိၵ်ႈမိူင်းၽၢင် ႁဵတ်းၸွမ်းၼင်ႇမၢႆမီႈၼၼ်ႉ ၵႂႃႇထႅင်ႈ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈပိၼ်ႈပႅတ်ႈမေႃႈၶဝ်ႈၶဝ် မိူဝ်ႈၼႆႉၵေႃႈ ၽၢႆႇၸဝ်ႈၼႃႈတီႈထႆးၶဝ် ပိၼ်ႈပႅတ်ႈမေႃႈၶဝ်ႈ ၸုမ်းၶူဝ်းၶဵဝ်လႄႈ ၸုမ်း UWSA ၼႆၶႃႈၼေႃႈ။ ၵူၺ်းၵႃႈ ယႃႇၽိတ်းၸႂ်ၶွင်ၶႃႈၼႃႈ ပေႃးဝႃႈ ဢမ်ႇလႆႈႁဵတ်းတႄႉတႄႉၼႆၵေႃႈ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉ မိူၼ်ၸိူင်ႉၼင်ႇ ၽၢႆႇထႆးၵေႃႈ လႆႈမီးပၼ်ႁႃဝႆႉ တင်းလၢႆၽၢႆႇလၢႆတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးပွတ်းတႂ်ႈၼႆႉၵေႃႈ သမ်ႉမီးပၼ်ႁႃထႅင်ႈ ၽူႈၵေႃႇၵၢၼ်ႁၢႆႉၼႆၶႃႈၼေႃႈ။ ၽၢႆႇတၢင်းထလေးမိူင်းမၢၼ်ႈၵေႃႈ သမ်ႉပဵၼ်ပၼ်ႁႃၵၼ်တင်းမၢၼ်ႈ။ ၽၢႆႇလႅၼ်လိၼ်တႆးထႆးၼၼ်ႉ သမ်ႉပဵၼ်ဝႃႉ UWSA ၼႆၶႃႈၼေႃႈ။ ၽၢႆႇၼႃႈမိူင်းတၢင်းဢွၵ်ႇ သမ်ႉပဵၼ်ၵမ်ႇပေႃးတီးယႃးၼႆၶႃႈၼေႃႈ။ ၵမ်ႇပေႃးတီးယႃးလႄႈထႆး လႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၼ်ၶၢဝ်ႇထႆး လၢႆလၢႆၶျွင်ႈ လၢႆလၢႆဢၼ် တင်းၶၢဝ်ႇထီႇဝီႇၵေႃႈလီ တင်းၶၢဝ်ႇသူဝ်ႇသျႄႇမီႇတီႇယႃႇၵေႃႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၵမ်ႇပေႃးတီးယႃးၶဝ်ၵေႃႈ ဢမ်ႇယွမ်းထႆး၊ ထႆးၵေႃႈ တိုၼ်းတေဢမ်ႇယွမ်း သုမ်းလႅၼ်လိၼ်လႄႈၽႅၼ်ႇလိၼ် ဢၼ်ပဵၼ်ၶွင်မႄႈ ဢၼ်ပဵၼ်ၶွင်ၽႅၼ်ႇလိၼ်ထႆးၼၼ်ႉ တိုၼ်းတေဢမ်ႇယွမ်းလႃးလႃးၼႆလႄႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၾၢင်ႉဝႆႉပၼ် ပီႈၼွင်ႉႁဝ်းၶဝ် ၵူႈလွင်ႈၵူႈတၢင်း ၵူႈတီႈၵူႈဢၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ် လီမႆႈၸႂ်ၸွမ်းတႃႇပီႈၼွင်ႉတႆးႁဝ်းၶႃႈတႄႉတႄႉ မၢင်ၸိူဝ်းမၢင်လွင်ႈၼႆၶႃႈၼေႃႈ။